ႁဵတ်းသင်သူသမ်ႉ ပေႃးၶႂ်ႈႁႂ်ႈၶိုၼ်ႈမိူင်းၽီ ပေႃးပဵၼ်ထၢၼ်ႇၼၼ်ႉႁႃႉၼႆမႃး။ ၼင်ႇၼၼ် ၼၢင်းသိူဝ်းမၼ်းၵေႃႈ ၸင်ႇလႆႈႁွတ်ႈမႃးထိုင်တီႈၼႆႈသေ ၼႄႈသူ ၼႆႉမၼ်းပဵၼ်ဢီႈသင်လႃႇၼႆႉ။ ယၢမ်းၼင်ႇၼၼ် မၼ်းၼၢင်းၵေႃႈ ၸင်ႇလၢတ်ႈၶိုၼ်ႈမႃးဝႃႈ ၼႆႉပဵၼ်ပၢႆးဝိၺိၺ်ႇ တႆးၵေႃႉၵဝ်ႇႁဝ်းၵေႃႉၼိုင်ႈ။ ဢီႈသင်လႃႇ ႁဵတ်းႁႂ်ႈသူလႆႈတူၵ်းၸႂ်ႁႃႉ။ ၸၢႆးသိူဝ်းမၼ်းၵေႃႈ ၸင်ႇလႆႈယိပ်းဢၼ်ၼႆႉၶိုၼ်ႈမႃးသေ လၢတ်ႈဝႃႈ ပဵၼ်ၵူၼ်းၵဝ်ႇၼႆႁႃႉ။ ၸႂ်ႈယဝ်ႉဝႃႈ ႁဝ်းယၢမ်ႈၼွၼ်းၵျွၵ်ႉပလုၵ်ႉပလႃႉၵၼ်တင်းၶဝ်ႁေ မိူဝ်ႈလဵဝ်ၶဝ်ၼႅၼ်ႈၸွၼ်ႈယဝ်ႉဝႃႈ။ ၸၢႆးသိူဝ်းမၼ်း ၸင်ႇလၢတ်ႈၶိုၼ်ႈမႃးဝႃႈ ပိူၼ်ႈလၢတ်ႈဝႃႈ ၶဝ်ႁၢႆတူဝ်ၵႂႃႇၼႆၵူၺ်း ဢမ်ႇၸႂ်ႈႁႃႉ။ ၶဝ်ဢမ်ႇတၼ်းတၢႆၼင်ႇၵဝ်ႇယဝ်ႉဝႃႈ။ ႁၢႆၵႂႃႇၶဝ်ႈတၢင်းပဵၼ် 5 ပီၼႆႉၼႃႇ ပေႃးဢမ်ႇတၢႆ တေၵႂႃႇတၢင်းလႂ်။ မၢင်ၽဝ်ႇၶဝ် တေဢမ်ႇတၢႆၵေႃႈပဵၼ်လႆႈဢိူဝ်ႈ။ ပေႃးဝႃႈၶဝ်တိုၵ်ႉမီးဢသၢၵ်ႈယူႇ ႁဵတ်းသင်လႄႈ ၶဝ်သမ်ႉဢမ်ႇမႃးၼႄၼႃႈၼႄတႃၶဝ်လႃႇဢေႈ။ သိူဝ်းမၼ်းၵေႃႈ ၸင်ႇလၢတ်ႈၼႄၵႂႃႇပႃးဝႃႈ ထႅင်ႈဢိတ်းၼိုင်ႈ ၵူၼ်းတီႈၼၼ်ႈၼႃႇ ႁိူၼ်းၶဝ်တေပိုတ်ႇလိၵ်ႈႁူမ်ႈမၢႆယဝ်ႉဢိူဝ်ႈၼႃႇ။ မၢင်ၽဝ်ႇလိၵ်ႈႁူမ်ႈမၢႆၼၼ်ႉ တေပဵၼ်ဢၼ်ပွမ်မၼ်းၵေႃႈပဵၼ်လႆႈဢိူဝ်ႈသူဝႃႈ။ ၵႃႈၼၼ်ႉ ၸၢႆးသိူဝ်းမၼ်းၵေႃႈ ၸင်ႇလၢတ်ႈၼႄၵႂႃႇဝႃႈ သူႁိုဝ် ၵူၼ်းတီႈၼၼ်ႈၼႃႇ ႁိူၼ်းၶဝ်ၵေႃႈ ဝူၼ်ႉဝႃႈၶဝ်တၢႆယဝ်ႉ၊ ၼင်ႇသူၵေႃႈ ဝူၼ်ႉၸိူင်ႉၼၼ်မိူၼ်ၵၼ်ၼင်ႇၵဝ်ႇ။ မၢင်ၽဝ်ႇ ၵူၼ်းတီႈၼၼ်ႈၼႃႇ ႁိူၼ်းၶဝ်ၼၼ်ႉ တင်ႈၸႂ်ႁဵတ်းဢွၵ်ႇမႃး လိၵ်ႈႁူမ်ႈမၢႆဢၼ်ၼိုင်ႈသေ လႄႈ ဢဝ်မူၺ်ႇငိုၼ်းၶမ်းၶဝ်ၼၼ်ႉသေ တင်ႈၸႂ်ႁဵတ်းဢၼ်ပွမ်မၼ်းၵေႃႈပဵၼ်လႆႈဢိူဝ်ႈ ႁဝ်းဝႃႈတႄႉ။ လွင်ႈသူလၢတ်ႈၼႆႉၵေႃႈ မိူၼ်ၶႂ်ႈသိုဝ်ႈၸႂ်ဝႆႉတႄႉၼင်ႇၵဝ်ႇဢိူဝ်ႈၼႆ။ ဝူၼ်ႉၵေႃႈလီဝူၼ်ႉ မိူဝ်ႈဝႃးမဵဝ်းၼႆႉ။ ၵူၺ်းၵႃႈ ၸိူင်ႉႁိုဝ်ၵေႃႈယဝ်ႉ ဢၼ်ၼႆႉ ဢမ်ႇထုၵ်ႇလီဝႆႉတီႈႁိူၼ်းၼႃႇ၊ မၼ်းဢမ်ႇမီးမင်ႇၵလႃႇ ပႂ်ႉဝိၺိၺ်ႇလူင်ၸိူင်ႉၼႆၼႆႉ။ ၼၼ်ႉၵေႃႈ သူၶႅၼ်းႁႃႉတေႃႈ။ ဢမ်ႇၸႂ်ႈၸိူင်ႉၼၼ်သင်ၵဝ်ႇသေ ႁဝ်းလႃႈလီႈမႃးႁဵတ်းၸိူင်ႉၼႆ မၼ်းပဵၼ်ၵၢမ်ႇယူႇ။ ပေႃးဝႃႈၶဝ်ဢမ်ႇတၢႆၼႆလူး ၶဝ်တေၸႂ်လမ်ၵႃႈႁိုဝ်ၼႆ သုမ်ႇႁူဝ်ၼၼ်ႉ။ ပေႃးဝႃႈပဵၼ်တူဝ်မၼ်းၸၢႆးလႄႈ မၼ်းၸၢႆးၵေႃႈ ဢမ်ႇၶႂ်ႈဢဝ်ပၢႆးဝိၺိၺ်ႇတူဝ်ၸဝ်ႈၵဝ်ႇ မႃးဝႆႉတီႈၼႂ်းႁိူၼ်းၼၼ်ႉၶႃႈၼႃႇၼႆ။ ယၢမ်းၼင်ႇၼၼ် မၼ်းၸၢႆးၵေႃႈ ဢၢၼ်းတေလၢတ်ႈၼႄၼၢင်းသိူဝ်းမၼ်း။ တႄႉမၼ်းယဝ်ႉ ၵူၼ်းၵေႃႉၼၼ်ႉ ၶဝ်ဢမ်ႇပႆႇတၢႆၼႃႇ။ ၵူၼ်းၵေႃႉၼၼ်ႉၵေႃႈပဵၼ် ၼႆၵူၺ်းၼင်ႇၵဝ်ႇ။ လုၵ်ႈၶဝ်ၸမ်ႁွင်ႉဢွၵ်ႇမႃးလႄႈ မၼ်းၸၢႆးၵေႃႈ ဢမ်ႇတၼ်းလႆႈလၢတ်ႈၼႄ ဝႃႈမၼ်းၸၢႆးပဵၼ်ၵူၼ်းၵေႃႉၼၼ်ႉၼႆၼၼ်ႉ။ ဝႃႈၵေႃႈယဝ်ႉ မၼ်းသေယဝ်ႉလႃႈ ယႃႇပေလၢတ်ႈဢီႈသင်ယဝ်ႉ။ ႁဵတ်းၼၼ်သေ ၼၢင်းသိူဝ်းမၼ်းၵေႃႈ ၸင်ႇလႆႈလုၵ်ႉပၢႆႈၽၢတ်ႇဢွၵ်ႇၵႂႃႇယူႇယဝ်ႉ။ ႁႃး ၵဝ်ဢမ်ႇၶႂ်ႈႁၼ်သေဢိတ်းၵေႃႈ။ ယၢမ်းၼင်ႇၼၼ် ဢၢႆႈၽူႈၸၢႆးၵေႃႉပဵၼ်ၼွင်ႉၸၢႆးမၼ်းၸၢႆးၼၼ်ႉၵေႃႈ လိၵ်ႈႁူမ်ႈမၢႆၼၼ်ႉ ယဝ်ႉတူဝ်လီငၢမ်းသေ လိုၼ်းသုတ်း ဢဝ်မူၺ်ႇငိုၼ်းၶမ်းၼၼ်ႉၵေႃႈ တေလႆႈတူၵ်းပဵၼ်တွၼ်ႈတႃႇႁဝ်းယဝ်ႉႁိုဝ်လႃႇ ၵမ်းၼႆႉတႄႉ။ ၸႂ်ႈယဝ်ႉဝႃႈ ပေႃးဢဝ်မူၺ်ႇငိုၼ်းၶမ်း ၵူႈၸိူဝ်ႉၵူႈလွင်ႈ တူၵ်းပဵၼ်တွၼ်ႈတႃႇသူၼႆၼႆႉ ၽူႈႁူမ်ႈၼႃႈၵၢၼ်ၶဝ်ၸိူဝ်းၼၼ်ႉတႄႉ ဢမ်ႇၸၢင်ႈႁဵတ်းၸိူင်ႉႁိုဝ် တၵ်ႉသဵင်ၸွမ်းသူယဝ်ႉဝႃႈ ၵမ်းၼႆႉတႄႉ။ ၼၼ်ႉသေ ဝၼ်းပၢင်ပွႆးပိုတ်ႇလိၵ်ႈႁူမ်ႈမၢႆၼၼ်ႉၵေႃႈ ႁွတ်ႈမႃးထိုင်။ ဝူၼ်ႉဢမ်ႇထိုင်ဝႃႈ ၶဝ်ႁၢႆၵႂႃႇၶဝ်ႈတၢင်းပဵၼ် 5 ပီ မႃးႁႃပိုတ်ႇဢွၵ်ႇလိၵ်ႈႁူမ်ႈမၢႆၵူၺ်းၼေႃႈ လႃႈလီႈဢၢမ်းၵျႃႉ။ ပေႃးႁဵတ်းလိၵ်ႈႁူမ်ႈမၢႆဝႆႉႁိုင်ယဝ်ႉ ပဵၼ်သင်လႄႈ တိုၵ်ႉမႃးဢဝ်ဢွၵ်ႇဝႆႉလႃႇ ဢေႈ ႁဝ်းဝႃႈ။ ၶဝ်မၼ်းတေပဵၼ်ဢၼ်ပွမ်မၼ်းၵေႃႈ ပဵၼ်လႆႈဢိူဝ်ႈၼႃႇ။ ၼႆႉ ႁူမ်ႈၸိူဝ်းၼႆႉၵေႃႈ ၸင်ႇဢွၼ်ၵၼ်လၢတ်ႈဝႃႈ တၢႆဢမ်ႇတၢႆၵေႃႈ တမ်းဢမ်ႇႁူႉ ၽႂ်ႁၼ်တူဝ်တၢႆၶဝ်သေၵေႃႉလူင် ၼႆယဝ်ႉ။ ယၢမ်းၼင်ႇၼၼ် ၼၢင်းသိူဝ်းမၼ်းၵေႃႈ ၸင်ႇလႆႈႁွတ်ႈၶဝ်ႈမႃးထိုင်တီႈၼႂ်းပၢင်ပွႆးၼၼ်ႉ မိူၼ်ၵၼ်ၼင်ႇၵဝ်ႇ။ ၸုမ်းသူဝူၼ်ႉဝႃႈ လိၵ်ႈႁူမ်ႈမၢႆၼၼ်ႉ ၶဝ်တေယုၵ်ႉဢဝ်မူၺ်ႇငိုၼ်းၶမ်းမၼ်း ဢၢပ်ႈပၼ်ၽႂ်ၵေႃႈဢမ်ႇႁူႉၼေႃႈ။ မီးလုၵ်ႈမီးလၢင်းထႅင်ႈႁေ ဢၢပ်ႈပၼ်ၽႂ်ၵေႃႈဢမ်ႇႁူႉၼၼ်ႉ။ ၶဝ်ၸိူဝ်းၼႆႉ ၸင်ႇဢွၼ်ၵၼ်လၢတ်ႈဝႃႈ သမ်ႉဝႃႈ ၶဝ်ဢမ်ႇလႆႈတႄႇၼႃႈႁိူၼ်း ယႃႇပေဝူၼ်ႉဝႃႈ ၶဝ်မီးလုၵ်ႈ ၶဝ်ယင်းမီးလုၵ်ႈၵေႃႉၼိုင်ႈၼႆဝႃႈ ငိၼ်းၶၢဝ်ႇဝႃႈဝႃႈတႄႉ။ ၸိူဝ်းၼႆႉၵေႃႈ ၸင်ႇလႆႈဢုပ်ႇၵၼ်ယူႇဝႃႈ ဢၢႆႈၽူႈၸၢႆးၵေႃႉၼႆႉ တိုၵ်ႉၺႃးလိုပ်ႈဢွၵ်ႇတီႈႁူင်းၵၢၼ်ဝႃႈၼၼ်ႉၵူၺ်း ဢမ်ႇၸႂ်ႈႁႃႉ။ မိူဝ်ႈၼႆႉ မႃးၼင်ႈဢဝ်ၽၢင်ႁၢင်ႈမၼ်းသေ တေလႆႈပုတ်ႈတႅၼ်းဢဝ် ဢၢပ်ႈဢဝ်မူၺ်ႇငိုၼ်းၶမ်းၼၼ်ႉၼႆၼေႃႈ။ လီဢၢမ်း လီဢၢမ်း ၵူၼ်းပႅတ်ႈလၢႆလူင်ၸိူင်ႉၼႆၵေႃႈႁဵတ်း။ ၸိူဝ်းၼႆႉၵေႃႈ ဢွၼ်ၵၼ်လၢတ်ႈလူင်းၵႂႃႇၵႂႃႇဝႃႈ ၵႃႈပဵၼ်မၢင်ၽဝ်ႇ တီႈပၼ်ပေႃႈၶဝ်ၵေႃႈ ပဵၼ်လႆႈဢိူဝ်ႈၼႃႇ လိၵ်ႈႁူမ်ႈမၢႆဢၼ်ၼႆႉ။ ယၢမ်းၼၼ်ႉ ဢၢႆႈၽူႈၸၢႆးၵေႃႉၼႆႉ ႁၼ်ဝႃႈ ၼၢင်းသိူဝ်းမၼ်း ဢမ်ႇပႃးလုၵ်ႈမၼ်းမႃးၼႆ ၸင်ႇလၢတ်ႈၶိုၼ်ႈမႃးဝႃႈ ႁဵတ်းသင်မိူဝ်ႈၼႆႉ ပႃးလုၵ်ႈယိင်းၶဝ်မႃးဢေႈ။ ႁူႉတႄႉ မႂ်းလုၵ်ႈဢွၼ်ႇၵေႃႉၼၼ်ႉ ၼႃႈတႃပဵၼ်ႁိုဝ်ဝႆႉ ဢၢႆမႂ်းဝႃႈ။ ဢမ်ႇလူဝ်ႇတူၺ်းလုၵ်ႈဢွၼ်ႇၼၼ်ႉ တူၺ်းဢဝ်မႄႈၼၼ်ႉၵေႃႈ မိူၼ်ၵၼ် ၽိတ်းပိူင်ႈဢိတ်းဝႃႈ။ မႄႈလဵင်ႉၶႃႈ တူၺ်းၶႃသွင်ၵေႃႉ ပေႃႈလုၵ်ႈၼူ တူၺ်းမႄႈလဵင်ႉႁဝ်းၵျႃႉၶႃႈဢေႃႈၼၼ်ႉ လဵင်ႉႁဝ်းႁၢင်ႈလီၼႃႇၼႆယဝ်ႉ။ သိူဝ်းမၼ်းသမ်ႉ ဝူၼ်ႉၵႂႃႇထႅင်ႈလၢႆးၼႆႉ ယႃႇပေလၢတ်ႈၼႃႇဝႃႈ တေမႃးယွၼ်းၶိုၼ်းငိုၼ်း ဢၼ်လုၵ်ႈၸၢႆးသူ ယၢမ်ႈၸွႆႈထႅမ်ႁဝ်းဝႆႉၼၼ်ႉ။ လုင်းၵေႃႉၼႆႉၵေႃႈ တူၺ်းၵႂႃႇၼၢင်းသိူဝ်းမၼ်းသေ လၢတ်ႈဝႃႈ ဢႃႈ ၽူႈယိင်းၵေႃႉၼႆႉ မိူၼ်ၵဝ်ယၢမ်ႈႁၼ်တီႈလႂ်ဝႆႉၼႆမႃး။ ၸိူင်ႉႁိုဝ်ၵေႃႈယဝ်ႉ ယႃႇပေလၢတ်ႈထိုင်ယွင်ႈၶဝ်ၼၼ်ႉ ၶႅၵ်ႇၵေႃႈမႃးၵၼ်သေမူတ်းယဝ်ႉ ၸႂ်ႈ ႁဝ်းမႃးပိုတ်ႇလိၵ်ႈႁူမ်ႈမၢႆယဝ်ႉလႃႈ ၶႃႈၶႂ်ႈလႆႈဢဝ်မူၺ်ႇငိုၼ်းၶမ်းၼႃႇ ပေႃးၶႂ်ႈႁူႉ။ ၵဝ်ၵေႃႈၶႂ်ႈဝႃႈၼၼ်ၼႆ မႃးၵႆႉဢဝ်ၼႆမႃး။ ၼၼ်ႉသေ ၸင်ႇလႆႈတၼ်းမႃးၶိုၼ်းတီႈၸၢႆးသိူဝ်းၶႃႈ ပေႃႈလုၵ်ႈ။ ပေႃးဢွၼ်ၶႃႈမႃးတီႈၼႆႈ သင်ၶႃႈလႃႇၼႆႉ။ ဢေႃႈ ယွၼ်ႉပိူဝ်ႈမႄႈသူယူႇတီႈၼႆႈၼၼ်ႉၼႃႇ။ မႄႈႁဝ်းလၢတ်ႈဝႃႈ ဢမ်ႇပၼ်ႁဝ်းမႃးၸွမ်းၶဝ်ၼႆၶႃႈလႃႇဢေႈ။ ပေႃးမႃးတီႈၼၼ်ႈၵေႃႈ ယွၼ်ႉပိူဝ်ႈမီးလွင်ႈၼႃႈၵၢၼ်ယႂ်ႇဢိတ်းၼိုင်ႈၼႃႇ ယိင်းဢွၼ်ႇ။ ပေႃးႁဝ်းလၢတ်ႈၼႆၶႃႈ ၸွင်ႇလႆႈၶႃႈႁိုဝ်။ မၼ်းၸၢႆးၵေႃႈ ၸင်ႇလႆႈလၢတ်ႈၼႄလုၵ်ႈယိင်းမၼ်း မိူဝ်ႈလဵဝ်ၼႆႉ ပေႃႈတွင်းလႆႈၶိုၼ်း ၵူႈၸိူဝ်ႉၵူႈလွင်ႈယဝ်ႉၼႃႇ။ ဢေႃႈ ဢၼ်ၼႆႉ ထုၵ်ႇလီယိၼ်းၸူမ်းၶႃႈ။ ဢၼ်ၼႆႉ ပေႃးႁဝ်းတွင်းလႆႈ ၵူႈၸိူဝ်ႉၵူႈလွင်ႈ ပဵၼ်ၵူၼ်းငိူဝ်ႈယဝ်ႉၵေႃႈ ဢွၼ်တၢင်း ပေႃႈႁဝ်းယၢမ်ႈႁဵတ်းၵၢၼ်တီႈလႂ်ၶႃႈလႃႇ။ ပေႃႈႁဝ်းပဵၼ်ၵူၼ်းၵဝ်း မႄႈႁဝ်းဢွၼ်တၢင်းၶႃႈ ႁိုဝ်ႁိုဝ်ႁႃၶႃႈၼၼ်ႉ။ ၸၢႆးသိူဝ်းမၼ်းၵေႃႈ ၸင်ႇလႆႈလၢတ်ႈၼႄလုၵ်ႈမၼ်း လွင်ႈတၢင်းဢၼ်ၶႃလႄႈ ၽူဝ်မေးယူႇၸွမ်းၵၼ်မႃးၼၼ်ႉ။ ယဝ်ႉၵေႃႈ ၸင်ႇလႆႈဝူၼ်ႉထိုင်ၶိုၼ်း မိူဝ်ႈၽွင်းဢၼ်ၶဝ်ၵေႃႉလဵၵ်ႉၼၼ်ႉ မၼ်းၵေႃႈ ႁဵတ်းၼႆႁဵတ်းၼႆၼၼ်ႉၼႃႇၶႃႈၼေႃႈ။ မၼ်းၵေႃႈ မီးသင်ၼမ်တႄႉတႄႉဝႃႈၵေႃႈ ပဵၼ်ယွၼ်ႉပိူဝ်ႈမႄႈယိင်းဢွၼ်ႇ ၵမ်ႉထႅမ်ပေႃႈ ပေႃႈၸင်ႇမႃးထိုင်ဝၼ်းမိူဝ်ႈၼႆႉလႆႈၼၼ်ႉ။ မိူဝ်ႈၼၼ်ႉ ပေႃႈၵေႃႈ လႅပ်ႈဢႃႇယုမွၵ်ႈလုၵ်ႈၼႆႉယဝ်ႉဝႃႈ။ ပႆႇလၢတ်ႈၼႄၶႃႈၶႃႈလႃႇ ဢေႈဝႃႈ မိူဝ်ႈဢွၼ်တၢင်း ပေႃႈႁဵတ်းၵၢၼ်ဢီႈသင်ၼႆၼၼ်ႉ။ မၼ်းၸၢႆးၵေႃႈ ၸင်ႇလႆႈလၢတ်ႈၼႄလုၵ်ႈမၼ်းဝႃႈ လုၵ်ႈႁၼ်ႁိုဝ် တီႈၼႆႈၼႆႉ တင်းသဵင်ႈတင်းမူတ်းၼႆႉ ပဵၼ်တီႈႁဵတ်းၵၢၼ်ပေႃႈ ပေႃႈယၢမ်ႈယူႇမႃးမိူဝ်ႈဢွၼ်တၢင်းဢိူဝ်ႈၼႆယဝ်ႉ။